မႂ်ႇသုင်ပီမႂ်ႇၶႃႈ။ ၽူႈႁွင်ႉၵႂၢမ်း ၼူၼ်းသီလၢဝ် လၢတ်ႈၵႂၢမ်းၼႂ်းဢူၵ်းၸႂ်လႄႈ ယွၼ်းသူးပၼ်ပီႈၼွင်ႉၵူၼ်းမိူင်းတႆးၼင်ႇၼႆၶႃႈ။ မႂ်ႇသုင်ပီမႂ်ႇလုမ်ႈၾႃႉၶႃႈ။ ၶႃႈႁဝ်း ၼူၼ်းသီလၢဝ်ၶႃႈ၊ ၽူႈႁၵ်ႉပၢႆးမွၼ်းၵေႃႉၼိုင်ႈၶႃႈၼေႃႈ။ ၶႃႈၵေႃႈ ဢွၵ်ႇဢႃႇလပမ်ႉမႃး သွင်ၶႅပ်းယဝ်ႉၶႃႈ။ ပီမႂ်ႇၼႆႉၼႆၵေႃႈ ယွၼ်းသူးပၼ်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵေႃႉ ၵူႈတီႈတီႈ ၵူႈမိူင်းမိူင်းၶႃႈၼေႃႈ။ ဢမ်ႇဝႃႈပီၵဝ်ႇႁဝ်းလႆႈထူပ်းသင်မႃးၵေႃႈယဝ်ႉ ပီမႂ်ႇၼႆႉ ၶေႃႁႂ်ႈ ယွၼ်းႁႂ်ႈထူပ်းၺႃးလွင်ႈလီလီၶႃႈၼေႃႈ။ ႁႂ်ႈလီသေဢွၼ်တွၼ်းသေၵဝ်ႇ ႁႂ်ႈလႆႈပူၼ်ႉလွတ်ႈၵႂႃႇလွင်ႈဢမ်ႇလီတင်းသဵင်ႈၼႆ ႁႂ်ႈထူပ်းတႄႉလွင်ႈလီလီၵၼ်ၵူႈၵေႃႉၶႃႈ။ ယူႇတီႈၼႆႈသေ ၶႃႈယွၼ်းသူးထိုင်ၵူႈၵေႃႉယူႇၶႃႈဢေႃႈ။ မႂ်ႇသုင်ပီမႂ်ႇၶႃႈ။ Happy New Year။ တႃႇႁႂ်ႈပဵၼ်ႁႅင်းၸႂ်တွၼ်ႈတႃႇၽူႈႁွင်ႉၵႂၢမ်းလႄႈ ႁႂ်ႈၽူႈပၼ်ႁႅင်းပေႃးလႆႈထွမ်ႇၵႂၢမ်းၼႂ်းဢူၵ်းၸႂ်ၽူႈႁွင်ႉၵႂၢမ်းၼၼ်ႉ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။